သုင် မႂ်ႇသုင် မႂ်ႇသုင် ပီႈၼွင်ႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်တူဝ်ၼပ်ႉ 69 တူဝ်ၼပ်ႉ 69 တူဝ်ၼပ်ႉ 96 ပွင်ႇဢၼ်လဵဝ်ၵၼ်ၶႃႈ။ တူဝ်ၼပ်ႉ 69 တူဝ်ၼပ်ႉ 96 ပဵၼ်တူဝ်ၼပ်ႉတီႈလီ ၼႄႉၼမ်းႁႂ်ႈၸႂ်ႉ ပဵၼ်တူဝ်ၼပ်ႉဢၼ်လီ ပဵၼ်တူဝ်ၼပ်ႉတၢင်းတီႈလီ ၼႄႉၼမ်းႁႂ်ႈၸႂ်ႉ ႁႂ်ႈၸႂ်ႉတိုဝ်းၵၼ် ၼႄႉၼမ်းႁႂ်ႈၸႂ်ႉတိုဝ်းၵၼ်။ ပေႃးဝႃႈ ၽႂ်ၸႂ်ႉတူဝ်ၼပ်ႉ 69 96 ယူႇၼႂ်းမၢႆၸၢၵ်ႈလၢတ်ႈ ၼမ်ႇပၢတ်ႈၽူင်း မၢႆၽူင်း ၵူၼ်းၵေႃႉၼၼ်ႉ ပဵၼ်ၵူၼ်းမီးငိုၼ်း ငိုၼ်းဢမ်ႇၶၢတ်ႇမိုဝ်းၼႃႇ ငိုၼ်းဢမ်ႇၶၢတ်ႇမိုဝ်း ငိုၼ်းတိုၼ်းဢမ်ႇၶၢတ်ႇ။ မၼ်းမိူၼ်ပႃသွင်တူဝ်ၼႃႇ မိူၼ်ပႃသွင်တူဝ် တူဝ်ႁူင်ၶဝ်ႈႁၢင်ဢွၵ်ႇ ႁူင်ၶဝ်ႈႁၢင်ဢွၵ်ႇ မၼ်းမိူၼ်ၼင်ႇသထေးလူင်ပိူၼ်ႈဝႃႈၼႃႇ ႁူင်ၶဝ်ႈႁၢင်ဢွၵ်ႇ ႁူင်ၶဝ်ႈႁၢင်ဢွၵ်ႇ ပဵၼ်ပႃသွင်တူဝ်။ တူဝ်ၼပ်ႉ 69 96 ပဵၼ်တူဝ်ၼပ်ႉမီးငိုၼ်း လႆႈငိုၼ်းငၢႆႈ မီးငိုၼ်းၼမ် လၢပ်ႈလီ မႅတ်ႉတႃႇလီ တၢင်းႁၵ်ႉလီ ၸိုဝ်ႈသဵင်လင် ၸိုဝ်ႈသဵင်လီ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ပဵၼ်ၵူၼ်းမီးၸိုဝ်ႈသဵင် ၼႂ်းၽၢႆႇၵႃႉၶၢႆ ၵႃႉၶၢႆလွင်ႈသင်ၵေႃႈလီၵူႈမဵဝ်း ႁဵတ်းၵၢၼ်လွင်ႈသင်ၵေႃႈလီၵူႈမဵဝ်း။ ၵူၼ်းၸႂ်ႉတူဝ်ၼပ်ႉ 69 ဢမ်ႇၼၼ်ၵေႃႈ 96 ၼႆႉ ပဵၼ်ၵူၼ်းၵႂၢင်ႈၶႂၢင်ၼႃႇ တၢင်းႁူႉၼမ် တၢင်းႁၼ်ၵႂၢင်ႈ မီးတၢင်းႁူႉၼမ် တၢင်းႁၼ်ၵႂၢင်ႈ မီး တူဝ်ၼပ်ႉ 69 96 ၼႆႉ တူဝ်ၼပ်ႉပၼ်ၽွၼ်းလီ တႃႇမီးငိုၼ်းမီးၶမ်း တႃႇလႅတ်းၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းၵႂၢင်ႈၶႂၢင် ပဵၼ်ၵူၼ်းမီးတၢင်းႁူႉၼမ် တၢင်းႁၼ်ၵႂၢင်ႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ပဵၼ်ၵူၼ်းဢၼ်မေႃႁဵတ်းမေႃသၢင်ႈ ၼႂ်းၽၢႆႇပၢႆးမွၼ်း လွင်ႈဢၼ်မဵဝ်းထွတ်ႈမဵဝ်းမျၢတ်ႈ ၵုမ်းၶွင်း မုင်းၶိင်း ပႂ်ႉပႃးပၼ် မဵဝ်းထွတ်ႈမဵဝ်းမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း လူလွမ်ပႂ်ႉပႃးပၼ်။ ၵူၼ်းၸႂ်ႉတူဝ်ၼပ်ႉ 69 96 ၼႆႉ လၢပ်ႈလီတႃႇသေႇ မီးငိုၼ်းၶဝ်ႈတႃႇသေႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆ ၶၢႆမိူဝ်ႈလႂ်ၵေႃႈလႆႈငိုၼ်းမိူဝ်ႈၼၼ်ႉ ၶၢႆသင်ၵေႃႈၶၢႆလီၵူႈမဵဝ်းၼႃႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ ပေႃးပဵၼ်ၵူၼ်းဢၼ်ႁဵတ်းလွင်ႈႁၢင်ႈၽၢင် ၽၢႆႇတၢင်းႁၢင်ႈလီၼႆၵေႃႈ မႅၼ်ႈတႄႉတႄႉၶႃႈ။ ၶၢႆၶူဝ်းမီးဢွၼ်ႁၢင်ႈလီ မီး ႁဵတ်းႁၢင်ႈႁဵတ်းၽၢင် လွင်ႈၽၢႆႇတၢင်းႁၢင်ႈလီၵူႈမဵဝ်းၼႆႉ ၶၢႆလႆႈၵူႈမဵဝ်းၶႃႈ။ ယဝ်ႉၵေႃႈ တူဝ်ၼပ်ႉ 69 96 ၼႆႉ ပေႃးဝႃႈ ၸႂ်ႉယူႇၼႂ်း ၽူႈလႂ်ၸႂ်ႉယူႇလႄႈ မီးၼႂ်းမၢႆၸၢၵ်ႈလၢတ်ႈ ပေႃးၼႆၸိုင် တူဝ်မၢႆၸၢၵ်ႈလၢတ်ႈၼႆႉ မၼ်းမီး 10 တူဝ်။ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် လူဝ်ႇလႆႈသႂ်ႇတူဝ်ၼပ်ႉ 15 51 ႁႂ်ႈယူႇၸွမ်းၵၼ်ဝႆႉ။ 69 15 69 51 ဢမ်ႇၼၼ်ၵေႃႈ 45 16 ၼႃႇ 45 16 546 ဢမ်ႇၼၼ်ၵေႃႈ 456 ယူႇၸွမ်းဝႆႉ။ တူဝ်ႁႃႈ ပဵၼ်တူဝ်မီးသတိ လူဝ်ႇလႆႈမီးတူဝ်ႁႃႈၸွမ်း။ ႁႃႈၼႆႉ 54 45 ၵေႃႈလႆႈ၊ 51 15 ၵေႃႈလႆႈ၊ 59 95 ၵေႃႈလႆႈ။ မၼ်းပဵၼ်တူဝ်မီးသတိ။ ၵူၼ်းႁဝ်းၶႃႈၼႆႉ ပေႃးပဵၼ်ၵူၼ်းမီးငိုၼ်း ပေႃးပဵၼ်ၵူၼ်းမီးပိင်ႇၺႃႇ လူဝ်ႇလႆႈမီးသတိ။ ပေႃးႁဵတ်းသင် ပေႃးဢမ်ႇမီးသတိ မၼ်းဢမ်ႇလီတူၺ်း။ ၵႃႈမၼ်းၶႂ်ႈမီးပိင်ႇၺႃႇၼႃႇ ၵႃႈမၼ်းၶႂ်ႈမီးငိုၼ်းလႃႈ ပေႃးမၼ်းဢမ်ႇမီးသတိ ပိူၼ်ႈၵေႃႈဢမ်ႇၶႂ်ႈႁဵတ်းၵေႃႉမၼ်းၼႃႇ။ ၵူၼ်းႁဝ်းၼႆႉ ပေႃးမီးသတိ ၽႂ်လႆႈႁဵတ်းၵေႃႉၵေႃႈ လႆႈၸႂ်ၵျေႃႇၸႂ်သိူဝ်း လႆႈၸႂ်ၵတ်းၸႂ်ယဵၼ် လႆႈတၢင်းဢုၼ်ႇၸႂ်ဝႆႉ တမ်းၸႂ်လႆႈ ဝၢင်းၸႂ်လႆႈ ဝႆႉၸႂ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵူႈၵေႃႉ လူဝ်ႇလႆႈမီးတူဝ်သတိ သတိ ဝီႇရိယ။ တူဝ်မီးသတိၼႆႉ ပဵၼ်တူဝ် 1551၊ 4554၊ 9559 ၸိူဝ်းၼႆႉပဵၼ်တူဝ်သတိၼႃႇ။ ႁႂ်ႈမီးသတိ ႁဵတ်းသင်ၵေႃႈႁႂ်ႈမီးသတိ လၢတ်ႈသင်ၵေႃႈႁႂ်ႈမီးသတိ တေဢုပ်ႇၸိူင်ႉႁိုဝ် တေလၢတ်ႈၸိူင်ႉႁိုဝ် ၵေႃႈႁႂ်ႈမီးသတိ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 6996 ပဵၼ်တူဝ်ၼပ်ႉမီးငိုၼ်းၼမ် တူဝ်ၼပ်ႉလႆႈငိုၼ်းငၢႆႈ တူဝ်ၼပ်ႉမီးငိုၼ်းမီးၶမ်း မဵတ်ႉတႃႇလီ။ ၵူၺ်းၵႃႈ ၵူၼ်းႁဝ်းၼႆႉ မီးတၢင်းႁူႉ ပေႃးဢမ်ႇမီးသတိ ၽႂ်ၵေႃႈဢမ်ႇၶႂ်ႈႁဵတ်းၵေႃႉ။ မီးငိုၼ်းၶမ်း ပေႃးဢမ်ႇမီးသတိ ၽႂ်ၵေႃႈဢိမ်ႇ ၽႂ်ၵေႃႈပိူဝ်ႇ ၽႂ်ၵေႃႈၸၢၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် မီးငိုၼ်းၶမ်းၵေႃႈယဝ်ႉ မီးတၢင်းႁၢင်ႈလီၵေႃႈယဝ်ႉ မီးပိင်ႇၺႃႇၵေႃႈယဝ်ႉ ၶၢတ်ႇသတိဢမ်ႇလႆႈၶႃႈ။ လူဝ်ႇလႆႈမီးသတိတႃႇသေႇၶႃႈ။ ပေႃးလိုမ်းသတိၼႆႉ ဢမ်ႇလႆႈၼႃႇ။ တေလႆႈမီးသတိ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 6996 ၼႆႉ ပဵၼ်တူဝ်ၼပ်ႉငိုၼ်း ငိုၼ်းၶဝ်ႈႁႅင်း ငိုၼ်းၶဝ်ႈလီ ငိုၼ်းၶဝ်ႈၼမ်။ ၵူၺ်းၵႃႈ ၸီႉၼႄသဵၼ်ႈတၢင်း ႁႂ်ႈၽူႈထွမ်ႇငိၼ်းၶဝ် ယႃႇပေလိုမ်းတူဝ်ႁႃႈၼႃႇ၊ သႂ်ႇတူဝ်ႁႃႈဝႆႉ။ ႁႃႈ တူဝ်ႁႃႈၼႆႉ တႄႉၵေႃႈ မၼ်းပဵၼ် 1551၊ 4554၊ 5665၊ 9559 လူဝ်ႇလႆႈပႃးဝႆႉ ၼႂ်းမၢႆၸၵ်းလၢတ်ႈ။ ပေႃးၸိူင်ႉၼၼ် မၼ်းၸင်ႇၵွႆႈ ၶႅမ်ႉလႅပ်ႈတဵမ်ထူၼ်ႈၼႃႇ၊ ၶႅမ်ႉလႅပ်ႈတဵမ်ထူၼ်ႈ ၵူႈပၢႆးပၢႆး၊ တၢင်းႁၵ်ႉၵေႃႈလီ ၽၢႆႇၵၢၼ်ငိုၼ်းၵေႃႈလီ ၽၢႆႇမဵတ်ႉတႃႇၵေႃႈလီ ၽၢႆႇၵႃႉၶၢႆၵေႃႈလီ ပဵၼ်ၵူၼ်းလၢပ်ႈလီ မီးငိုၼ်းၼမ် ငိုၼ်းဢမ်ႇၶၢတ်ႇမိုဝ်းၼႃႇ၊ မီးငိုၼ်းၶဝ်ႈလီတႃႇသေႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။